မႂ်ႇသုင် ပေႃႈမႄႈပီႈၼွင်ႉ ဢူၺ်းၵေႃႉ တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ၶႃႈႁဝ်းတေမႃးထၢမ်ထိုင် ၵူၼ်းတီႈဢၼ်ၵႆႉလၢတ်ႈဝႃႈ ယွၼ်ႉပိူဝ်ႈၵူၼ်းလၢတ်ႈၼိူဝ်လႅင်းမၼ်း ယွၼ်ႉပိူဝ်ႈၵူၼ်းလၢတ်ႈၼိူဝ်သူဝ်ႇသျႄႇမီႇတီႇယႃႇသေ ႁဵတ်းႁႂ်ႈတႆးႁဝ်းၽိတ်းၵၼ် ႁဵတ်းႁႂ်ႈတႆးႁဝ်းလႆႈယိုဝ်းၵၼ်ၼႆၶႃႈႁႃႉ။ ဢၼ်ၼႆႉ ၶႃႈတေၶိုၼ်းထၢမ်သူၸဝ်ႈဝႃႈ ႁဵတ်းသင် သူၸဝ်ႈႁဵတ်းၵၢၼ်တႃႇၸိူဝ်ႉၸၢတ်ႈဝၢၼ်ႈမိူင်းၼႆႉ သူၸဝ်ႈတေမႃးပႂ်ႉထွမ်ႇဢဝ်ၵူၼ်းလၢတ်ႈၼိူဝ်လႅင်းမၼ်းၵူၺ်းယဝ်ႉၶႃႈႁႃႉ။ သူၸဝ်ႈဝူၼ်ႉၵူၺ်းႁဵတ်းၵူၺ်း ဢမ်ႇပဵၼ်ယဝ်ႉၶႃႈႁိုဝ် ထိုင်တီႈပေႃးလႆႈမႃးထွမ်ႇၵူၼ်းလၢတ်ႈၼိူဝ်လႅင်းမၼ်းသေၼႆၶႃႈၼေႃႈ။ ၶႃႈႁဝ်းၶႂ်ႈလၢတ်ႈသူၸဝ်ႈဝႃႈ သင်ၸိူဝ်ႉဝႃႈ သူၸဝ်ႈဢဵၼ်းဢၢၼ်းႁဵတ်းၵၢၼ်တႃႇၸိူဝ်ႉၸၢတ်ႈဝၢၼ်ႈမိူင်းတႄႉတႄႉ ပေႃးၼႆၸိုင် သူၸဝ်ႈတေမႃးထွမ်ႇႁဵတ်းသင်ၵူၼ်းလၢတ်ႈၼိူဝ်လႅင်းမၼ်း။ သင်ၸိူဝ်ႉဝႃႈ သူၸဝ်ႈယုမ်ႇယမ်ၸုၵ်းမၼ်ႈ ၼိူဝ်ၸိူဝ်ႉၸၢတ်ႈဝၢၼ်ႈမိူင်းယူႇတႄႉတႄႉ ပေႃးၼႆၸိုင် သူၸဝ်ႈၵေႃႈ သိုပ်ႇႁဵတ်းၵႂႃႇတိၵ်းတိၵ်းၶႃႈလႄႈ။ တေမႃးထွမ်ႇႁဵတ်းသင် ၵူၼ်းလၢတ်ႈၼိူဝ်သူဝ်ႇသျႄႇမီႇတီႇယႃႇ မၢင်ၵေႃႉဢၼ်လၢတ်ႈလီၵေႃႈမီး မၢင်ၵေႃႉဢၼ်လၢတ်ႈသႄႉၵေႃႈမီး။ ၶေႃႈၵႂၢမ်းဢၼ်ဝႃႈ ယွၼ်ႉပိူဝ်ႈၵူၼ်းလၢတ်ႈၼိူဝ်လႅင်းမၼ်းသေ ၵူၼ်းတိုၵ်းသူၼ်းၼိူဝ်သူဝ်ႇသျႄႇမီႇတီႇယႃႇ ႁဵတ်းႁႂ်ႈတႆးႁဝ်းလႆႈၽိတ်းၵၼ် ဝၼ်းမိူဝ်ႈၼႆႉၼႆႉ ၵႂၢမ်းၶေႃႈၼႆႉ သူၸဝ်ႈဢမ်ႇမီးသင်တေလၢတ်ႈယဝ်ႉသေ ထိုင်တီႈပေႃးလႆႈဢဝ်ၶေႃႈၼႆႉမႃးဢၢင်ႈသေလၢတ်ႈၶႃႈ။ ပေႃးၽဵင်ႇတၢင်းႁၼ်ထိုင်ၶႃႈတႄႉ ၶႃႈဢမ်ႇၼႄၼႃႇ ၵူၼ်းတိုၵ်းသူၼ်း ၵူၼ်းလၢတ်ႈၼိူဝ်သူဝ်ႇသျႄႇမီႇတီႇယႃႇၸိူဝ်းၼႆႉ။ မၼ်းယူႇတီႈတူဝ်ၸဝ်ႈၵဝ်ႇႁဝ်းၵူၺ်း။ ပေႃးႁဝ်းယုမ်ႇယမ်ဝႃႈ တူဝ်ၸဝ်ႈၵဝ်ႇႁဵတ်းမၢၼ်ႇမႅၼ်ႈ သိုဝ်ႈသႂ်ယဝ်ႉၼႆၵေႃႈ သိုပ်ႇႁဵတ်းၼႃႈၵၢၼ်တူဝ်ၸဝ်ႈၵဝ်ႇၵႂႃႇၸိူင်ႉၼၼ်ၵူၺ်း။ ၵႂၢမ်းပိူၼ်ႈလၢတ်ႈဝႆႉဝႃႈ မၢၵ်ႇဢမ်ႇၼၢဝ်ၵေႃႈ ၼွၼ်ဢမ်ႇၸီးၼႆၶႃႈဝႃႈ။ တၢင်းဢၼ်ပိူၼ်ႈလၢတ်ႈႁေ တၢင်းႁဵတ်းသူၸဝ်ႈသေ မၼ်းသမ်ႉၵႂႃႇတၢင်းလဵဝ်ၵၼ်ၶႃႈ ဝၼ်းမိူဝ်ႈၼႆႉ။ လွင်ႈသင်သေဢမ်ႇဝႃႈ ၵူႈၸိူဝ်ႉၵူႈလွင်ႈ သင်ၸိူဝ်ႉဝႃႈ ဢမ်ႇမီးတီႈၽိတ်းပိူင်ႈ ဢမ်ႇမီးလွင်ႈမီးတၢင်းမၼ်း ပေႃးၼႆၸိုင် ဢမ်ႇမီးၽႂ်ဢွၵ်ႇမႃးလၢတ်ႈၶႃႈလေႃႈ။ လွင်ႈဢၼ်ပိူၼ်ႈဢွၵ်ႇမႃးထတ်းသၢင် လွင်ႈဢၼ်ပိူၼ်ႈဝႃႈႁဝ်းၼၼ်ႉ မၼ်းဢမ်ႇၽိတ်းၶႃႈၼႃႇ။ ၵူၺ်းၵႃႈ မၼ်းသမ်ႉၽိတ်းတီႈ သူၸဝ်ႈၵေႃႈ သမ်ႉထွမ်ႇဢဝ်သေ ႁဵတ်းၸွမ်းတႄႉၶႃႈ ဝၼ်းမိူဝ်ႈၼႆႉ။ ပိူၼ်ႈလၢတ်ႈဢွၵ်ႇမႃးၸိူင်ႉႁိုဝ် သူၸဝ်ႈၵေႃႈ လၢႆးႁဵတ်းလၢႆးသၢင်ႈၵေႃႈ သမ်ႉႁဵတ်းၸွမ်းၸိူင်ႉၼၼ်ၶႃႈၼေႃႈ။ ၶႃႈႁဝ်းတူၺ်းမႃး တၢင်းဢၼ်ပိူၼ်ႈလၢတ်ႈၼၼ်ႉသေ တၢင်းဢၼ်လၢႆးႁဵတ်းလၢႆးသၢင်ႈသူၸဝ်ႈ မၼ်းသမ်ႉမိူၼ်ၵၼ်လီလီၶႃႈၼေႃႈ။ ၼင်ႇႁိုဝ် ပိူၼ်ႈတေဢမ်ႇလႆႈထတ်းသၢင်သူၸဝ်ႈၼၼ်ႉ သူၸဝ်ႈၵေႃႈ ႁဵတ်းသၢင်ႈ ႁႂ်ႈႁၼ်ၼမ်ႉႁၼ်တူဝ်ၶႃႈလႄႈ။ ယႃႇပေၵႂႃႇၼႄဝႃႈ ယႃႇပေလၢတ်ႈၶေႃႈၵႂၢမ်းတီႈဢၼ်ဝႃႈ ယွၼ်ႉပိူဝ်ႈၵူၼ်းလၢတ်ႈၼိူဝ်သူဝ်ႇသျႄႇမီႇတီႇယႃႇ ယွၼ်ႉပိူဝ်ႈၵူၼ်းလၢတ်ႈၼိူဝ်လႅင်းမၼ်းသေ ႁဵတ်းႁႂ်ႈတႆးႁဝ်းလႆႈၽိတ်းၵၼ်ဝၼ်းမိူဝ်ႈၼႆႉ ဢၼ်ဝႃႈၼၼ်ႉ။ ၵႂၢမ်းၶေႃႈၼႆႉ ထွမ်ႇယဝ်ႉၵေႃႈ မၼ်းလီၶႂ်ႈၶူဝ်ၵေႃႈ လူလူၶႃႈၼေႃႈ။ ဝၼ်းမိူဝ်ႈၼႆႉ ပိူၼ်ႈဢွၵ်ႇမႃးထတ်းသၢင်ႁဝ်း ႁဝ်းပူႇလီ ပဵၼ်ႁႅင်းၸႂ်သေ ၼင်ႇႁိုဝ်ဢၼ်ပိူၼ်ႈဝႃႈၼၼ်ႉ တၢင်းဢၼ်ႁဝ်းႁဵတ်းသေ ႁဝ်းလူဝ်ႇလႆႈႁဵတ်း ၼႄၼမ်ႉၼႄတူဝ်မၼ်းၶႃႈၼႃႇ။ ဢမ်ႇၸႂ်ႈၶႃႈႁႃႉ။ ၶႃႈႁဝ်းၶႂ်ႈပၼ်တၢင်းႁၼ်ထိုင်ဝႃႈ ၵူၼ်းတီႈဢၼ်ဢွၵ်ႇမႃးတိုၵ်းသူၼ်းၵူႈၵေႃႉ ဢမ်ႇၽိတ်းၶႃႈၼေႃႈ။ ပေႃးႁဝ်းမေႃဢဝ်ဢၼ်လီၵေႃႈ မီးတင်းၼမ်ၶႃႈၼေႃႈ။ ၵူၼ်းၵေႃႉဢၼ်ၽိတ်းတႄႉ တၢင်းဢၼ်ပိူၼ်ႈတိုၵ်းသူၼ်းသေ တၢင်းဢၼ်ၸဝ်ႈၵဝ်ႇႁဵတ်း သွင်မၼ်းသမ်ႉၵႂႃႇလၢႆးလဵဝ်ၵၼ်ၼၼ်ႉၵူၺ်းၶႃႈၼေႃႈ။ ၵေႃႈသမ်ႉၵႂႃႇဝူၼ်ႉတူၺ်းၵၼ်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉ။